မႂ်ႇသုင် ပီႈၼွင်ႉ ၽူႈပၼ်ႁႅင်းၶဝ် ၵူႈၵေႃႉၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ တူၵ်းမႅၼ်ႈယူႇ ဝၼ်းထီႉ 27 လိူၼ်ထူၼ်ႈၼိုင်ႈ ပီ 2026 ႁဝ်းၶႃႈမႃးႁူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ဝၼ်းၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈမႃးတူၺ်း ၶၢဝ်ႇငၢဝ်းၼွၵ်ႈမိူင်းဢိတ်းၼိုင်ႈ။ ၶၢဝ်ႇၼႆႉၵေႃႈ တေပဵၼ်ၶၢဝ်ႇ တပ်ႉသိုၵ်းဢမေႇရိၵၢၼ်ႇ လႄႈ တပ်ႉသိုၵ်းဢီႇရၢၼ်း လႆႈဝႃႈ ၶဵင်ႈၶႅင်ၵၢၼ်သိုၵ်းၵၼ်ဝႆႉၶႃႈၼေႃႈ။ ပၢင်တိုၵ်းၼႆႉ လႅပ်ႈတေဢမ်ႇလွတ်ႈပူၼ်ႉလႆႈ ပၢင်တိုၵ်းယႂ်ႇၼႆၶႃႈၼေႃႈ။ ပွၵ်ႈၵမ်းၼႆႉၶႃႈၼေႃႈ လႆႈဝႃႈ ၵူၼ်းတင်းၼမ်ၵေႃႈ ဢွၼ်ၵၼ်သူၼ်ၸႂ်ၵၼ်တႄႉတႄႉၶႃႈ ၵဵဝ်ႇၵပ်းလွင်ႈ တပ်ႉသိုၵ်းဢမေႇရိၵၢၼ်ႇၼႆႉ ဢဝ်ႁိူဝ်းတၢင်ႇၶိူင်ႈမိၼ် မုင်ႈၼႃႈ ၶဝ်ႈၸူးၼႃႈၼမ်ႉၶွင်ဢီႇရၢၼ်းၼေႃႈ။ မိူဝ်ႈလဵဝ်ၼႆႉ လႆႈၵႂႃႇထိုင်ဝႆႉတီႈၼႃႈၼမ်ႉဢီႇရၢၼ်းယဝ်ႉၶႃႈၼေႃႈ။ ၵမ်းၼႆႉ ဢီႇရၢၼ်းၵေႃႈ ဢဝ်ႁိူဝ်းလမ်ၼမ်ႉ ဢဝ်ၶိူင်ႈမိၼ်တိုၵ်း ဢဝ်ႁိူဝ်းတၢင်ႇသိုၵ်း ႁိူဝ်းၽရိၵဵတ်ႉၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ဢီႇရၢၼ်းၵေႃႈ မုင်ႈၼႃႈမႃးတီႈပၢင်လၢႆႇႁေႃးမုတ်ႉၶႃႈၼေႃႈ။ တီႈပၢင်လၢႆႇႁေႃးမုတ်ႉၼႆႉ မၼ်းတေပဵၼ်ပၢင်လၢႆႇတီႈဢၼ် လၢႆလၢႆမိူင်း ၵႃႉၶၢႆသူင်ႇဢွၵ်ႇၸူးၵၼ်။ ၵမ်းၼႆႉ ဢီႇရၢၼ်းၵေႃႈဝူၼ်ႉဝႃႈ ပေႃးဝႃႈၵိူတ်ႇပဵၼ်ပၢင်တိုၵ်းယႂ်ႇၶိုၼ်ႈမႃး သင်ဝႃႈဢမေႇရိၵၢၼ်ႇၼႆႉ မႃးယိုဝ်းသႂ်ႇဢီႇရၢၼ်းၼႆ ဢီႇရၢၼ်းၵေႃႈ တေဢဝ်ႁႅင်းသိုၵ်းသေ ပိၵ်ႉဢိုတ်းပႅတ်ႈ သဵၼ်ႈတၢင်းၵၢၼ်ၵႃႉၶၢႆ တီႈပၢင်လၢႆႇႁေႃးမုတ်ႉၶႃႈၼေႃႈ။ ပေႃးဝႃႈဢီႇရၢၼ်းပိၵ်ႉလႆႈတီႈၼႆႈၼႆ ပွင်ႇဝႃႈ တၢင်းတႃဝၼ်းဢွၵ်ႇၵၢင် လႄႈ ယူးရူပ်ႉ ဢၼ်လႆႈၵႃႉၶၢႆတေႃႇၵၼ်တီႈၼၼ်ႈ တေဢမ်ႇၸၢင်ႈလႅၼ်ႈႁိူဝ်းတီႈၼႆႈၶႃႈၼေႃႈ။ ၵမ်းၼႆႉ ပေႃးဝႃႈႁိူဝ်းတီႈၼႆႈ ဢမ်ႇၸၢင်ႈလႅၼ်ႈယဝ်ႉၼႆ လၢႆလၢႆၽၢႆႇၵေႃႈ တေထူပ်းတၢင်းယၢပ်ႇ တေထူပ်းတၢင်းယၢပ်ႇ တၢင်းၵၢၼ်ၵႃႉၶၢႆ တၢင်းပၢင်လၢႆႇ။ ပေႃးပဵၼ်ၸိူင်ႉၼၼ်မႃးၼႆ ဢမေႇရိၵၢၼ်ႇၵေႃႈ တေဢမ်ႇယွမ်း။ ၵမ်းၼႆႉ တၢင်းတႃဝၼ်းဢွၵ်ႇၵၢင် လၢႆလၢႆမိူင်းၵေႃႈ တေဢမ်ႇယွမ်းသေ တေၸၢင်ႈတိုၵ်းတေႃးတေႃႇဢီႇရၢၼ်း ႁၢဝ်ႈႁႅင်းဝႆႉၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢီႇရၢၼ်းၵေႃႈလၢတ်ႈဝႃႈ ပၢင်တိုၵ်းပွၵ်ႈၵမ်းၼႆႉ ပေႃးဝႃႈလႆႈတိုၵ်းၵၼ်တင်းဢမေႇရိၵၢၼ်ႇၼႆ တေပဵၼ်ပၢင်တိုၵ်း ဢၼ်တေတႅပ်းတတ်းဝႃႈ ၽႂ်ပေႉၽႂ်ယူႇ။ ၼင်ႇဢၼ်ႁႅင်းဢီႇရၢၼ်းမီးၼၼ်ႉၵေႃႈ တေတေႃႇသူႈတေႃႇဢမေႇရိၵၢၼ်ႇ ႁႂ်ႈထိုင်တီႈသုတ်းၼႆၶႃႈၼေႃႈ။ ပေႃးမႃးတူၺ်း ဢမေႇရိၵၢၼ်ႇၵေႃႈ ဢမ်ႇလူတ်းလႃးဝႃးသွၵ်ႇ ဢမ်ႇယွမ်းထေႃႉယွမ်းထွႆ ဢၼ်လႅပ်ႈတေတိုၵ်းႁႂ်ႈလႆႈၶႃႈၼေႃႈ။ ပေႃးၶႃႈမႃးတူၺ်းတီႈၼႆႈၼႃႇ ဢိတ်ႇသရေးၵေႃႈ တေမၢင်ႈတၢင်းၼိုင်ႈ ဢမေႇရိၵၢၼ်ႇၵေႃႈ တေမၢင်ႈထႅင်ႈတၢင်းၼိုင်ႈၼႆၶႃႈၼေႃႈ။ တီႈၼၼ်ႈၼႆႉ ပၢင်တိုၵ်းၵၼ်ၼၼ်ႉၼႆႉ ပေႃးၶႃႈမႃးတူၺ်းၼႆ သင်ၸိူဝ်ႉဝႃႈမၼ်းၵိူတ်ႇၶိုၼ်ႈမႃးယဝ်ႉၼႆ တၢင်းၽၢႆႇၶၢတ်ႈလၢမ်းၵၢၼ်သိုၵ်းၵၢၼ်မိူင်း ၼွၵ်ႈမိူင်းၶဝ် လၢႆလၢႆၽၢႆႇတႄႉၵေႃႈ လႅပ်ႈတေတိုၵ်းၵၼ် ဢမ်ႇပူၼ်ႉထႅင်ႈမွၵ်ႈ 40 ၸူဝ်ႈမူင်းၼႆၶႃႈၼေႃႈ။ 40 ၸူဝ်ႈမူင်းၼႆႉ ဢမ်ႇႁူႉတေမႅၼ်ႈလၢႆဝၼ်းၶႃႈၼေႃႈ။ ၶဝ်လၢတ်ႈဝႃႈ မၼ်းၸမ်ႁႅင်းလၢႆယဝ်ႉၶႃႈၼေႃႈ တွၼ်ႈတႃႇတေပဵၼ်ပၢင်တိုၵ်းယႂ်ႇၵၼ်ၼႆၶႃႈၼေႃႈ။ ပၢင်တိုၵ်းတီႈၼၼ်ႈၼႆႉ ၽၢႆႇလႂ်ၵေႃႈ တေမီးဢူၺ်းလီၼၼ်ႉၶႃႈၼေႃႈ။ မိူၼ်ၸိူင်ႉၼင်ႇ ဢမေႇရိၵၢၼ်ႇၵေႃႈ မိူဝ်ႈလဵဝ်တႄႉၵေႃႈ ဢၼ်တေၽွမ်ႉၶဝ်ႈပၢင်တိုၵ်းၸွမ်းမၼ်းတႄႉၵေႃႈ တေမီးဢိတ်ႇသရေးၼႃႇ။ ဢၼ်ၼၼ်ႉတႄႉၵေႃႈ ပိုၼ်ၽၢဝ်ႇဝႆႉ ၽွမ်ႉတေၶဝ်ႈတိုၵ်း သင်ဝႃႈဢမေႇရိၵၢၼ်ႇၶဝ်ႈတိုၵ်းၶႃႈၼေႃႈ။ ၵမ်းၼႆႉ တၢင်းၽၢႆႇဢီႇရၢၼ်းၼႆႉ ၼႂ်းၶၢဝ်းယၢမ်းမိူဝ်ႈလဵဝ် ဢၼ်ၽွမ်ႉတေၶဝ်ႈတိုၵ်းၸွႆႈဢီႇရၢၼ်းၵမ်းသိုဝ်ႈ တေမီးၸုမ်းႁိတ်ႉပူႇလေႃႉ လႄႈ ၸုမ်းႁူႇတီႇ တီႈၼၼ်ႈၼႆႉ ပေႃးၶႃႈမႃးတူၺ်းၼႆ တင်းသွင်ၽၢႆႇၼႆႉၵေႃႈ ပိုၼ်ၽၢဝ်ႇဝႆႉ ၽွမ်ႉတေၶဝ်ႈၸွႆႈဢီႇရၢၼ်းၼႆၶႃႈၼေႃႈ။ ပေႃးပဵၼ်ၸိူင်ႉၼၼ်ၼႆ ဢမေႇရိၵၢၼ်ႇၼႆႉ ပေႃးဝႃႈ ၸုမ်းႁူႇတီႇၶဝ် လႅပ်ႈတေမႃးယိုဝ်းဢမေႇရိၵၢၼ်ႇ ယွၼ်ႉပိူဝ်ႈႁူႇတီႇၼႆႉ ၶဝ်မီးၶီႇပၼႃးဝုတ်ႉၵေႃႈၼမ်ၼႆၶႃႈၼေႃႈ။ ယဝ်ႉၵေႃႈ ၶဝ်တေယိုဝ်းသႂ်ႇ ႁိူဝ်းတၢင်ႇၶိူင်ႈမိၼ်ၶွင်ဢမေႇရိၵၢၼ်ႇၼႃႇ။ ဢမေႇရိၵၢၼ်ႇၼႆႉၵေႃႈ တေလႅပ်ႈၵႂႃႇမၢင်ႈပႅတ်ႈ ႁူႇတီႇဢွၼ်တၢင်းၵေႃႈ ပဵၼ်ၵႂႃႇလႆႈၶႃႈၼေႃႈ ၵွၼ်ႇတီႈတေၶိုၼ်းမႃးမၢင်ႈဢီႇရၢၼ်းၶႃႈၼေႃႈ။ ယွၼ်ႉပိူဝ်ႈပဵၼ်ၸိူင်ႉၼၼ်လႄႈ တွင်းဝႃႈ ပၢင်တိုၵ်းတၢင်းတႃဝၼ်းဢွၵ်ႇၵၢင်ၼႆႉ လႆႈဝႃႈတေပဵၼ်ပၢင်တိုၵ်းဢၼ်ႁၢဝ်ႈႁႅင်းဝႆႉၶႃႈၼေႃႈ။ တေတိုၵ်းပဵၼ်ပၢင်တိုၵ်းဢၼ်ႁၢဝ်ႈႁႅင်းဝႆႉ။ ၵမ်းၼႆႉ ပၢင်တိုၵ်းၼႆႉ သင်ၸိူဝ်ႉဝႃႈ တိုၵ်းၵၼ်မႃးတႄႉတႄႉၼႆ မိူၼ်ၸိူင်ႉၼင်ႇ ယူးရူပ်ႉၶဝ်လူး ၸွင်ႇတေၸၢင်ႈၸွႆႈဢမေႇရိၵၢၼ်ႇႁႃႉၼႆ တိုဝ်ႉတၢင်းတႃႇတေၸွႆႈဢမေႇရိၵၢၼ်ႇၵေႃႈ မီးယူႇၶႃႈၼေႃႈ။ မိူၼ်ၸိူင်ႉၼင်ႇ ဢင်းၵိတ်ႉ ၸိူဝ်းၼႆႉၶႃႈၼႃႇ၊ မိူၼ်ၸိူင်ႉၼင်ႇ ဢင်းၵိတ်ႉၶဝ် လၢႆလၢႆမိူင်းၶႃႈၼေႃႈ။ ဢၼ်ၽွမ်ႉတႃႇတေၸွႆႈဢမေႇရိၵၢၼ်ႇၵေႃႈ လႅပ်ႈတေမီးယူႇ။ ၵူၺ်းၵႃႈ ဢွၼ်တၢင်းသုတ်းတႄႉ တေမီးဢမေႇရိၵၢၼ်ႇလႄႈ ဢိတ်ႇသရေးၼႆႉ ၼႄႈၼွၼ်း ဢဝ်တိုၼ်းတေၶဝ်ႈပၢင်တိုၵ်းၽွမ်ႉၵၼ်ၶႃႈၼေႃႈ။ တီႈၼၼ်ႈၼႆႉ ပေႃးၶႃႈမႃးတူၺ်းၼႆ မိူဝ်ႈလဵဝ် လွင်ႈထွင်းၶမ်းၶႃႈၼေႃႈ၊ ၶမ်းၼႆႉၵေႃႈ မိူဝ်ႈၼႆႉၵေႃႈ 74,000 ပၢႆယဝ်ႉၶႃႈၼေႃႈ။ 1 ဝၢတ်ႇၶႃႈၼေႃႈ၊ 1 ဝၢတ်ႇၼႆႉ 74,000 ပၢႆယဝ်ႉ။ ပွင်ႇဝႃႈ ၼႂ်းၶၢဝ်းတၢင်း ပူၼ်ႉလၢႆလိူၼ်မႃးၼႆႉၵေႃႈၼႆႉ ၶမ်းၼႆႉ ၶိုၼ်ႈမႃး လႆႈဝႃႈ 30,000 ပၢႆၶႃႈၼေႃႈ။ မိူဝ်ႈတၢင်းၼႆႉ ၵႃႈၶၼ်မၼ်းတေမွၵ်ႈ 40,000 ၼႃႇ 40,000 ပၢႆဢိတ်း ၶိုၼ်ႈမႃးထႅင်ႈပဵၼ် 50,000 ၼေႃႈ။ မိူဝ်ႈလဵဝ်ၼႆႉ ပဵၼ်ၵႂႃႇ 70,000 ပၢႆၼေႃႈ၊ 74,000 ယဝ်ႉၶႃႈၼေႃႈ၊ 74,000 ပၢႆယဝ်ႉၶႃႈၼေႃႈ။ တီႈၼၼ်ႈၼႆႉ လႅပ်ႈတေဢမ်ႇလွတ်ႈ ပဵၼ်ပၢင်တိုၵ်းယႂ်ႇၵၼ်တႄႉတႄႉၶႃႈၼေႃႈ။ ႁဵတ်းသင်လႄႈ ပေႃးၵဵဝ်ႇၶွင်ႈၼႂ်းလွင်ႈပၢင်တိုၵ်းမႃးၼႆႉ ႁဵတ်းသင်လႄႈ ၶမ်းၼႆႉတေၶိုၼ်ႈလႃႇၼႆ ယွၼ်ႉပိူဝ်ႈဝႃႈ ၵူႈၽၢႆႇၽၢႆႇၼၼ်ႉ တေၵဵပ်းၶမ်းဝႆႉၼမ်လိူဝ်သေငိုၼ်းၼၼ်ႉၶႃႈၼႃႇၼေႃႈ။ ၶမ်းၼႆႉ တေႃႇႁႂ်ႈပၢင်တိုၵ်းၵိူတ်ႇၶိုၼ်ႈယဝ်ႉၵေႃႈ ၵႃႈၶၼ်မၼ်းတေဢမ်ႇတူၵ်းၼၼ်ႉၶႃႈၼႃႇၼေႃႈ။ ၵူႈၽၢႆႇၽၢႆႇၼႆႉ ဢွၼ်ၵၼ်သိုဝ်ႉၶမ်းဝႆႉ။ မိူၼ်ၸိူင်ႉႁဝ်းၶႃႈမႃးတူၺ်း မိူၼ်ၸိူင်ႉတၢင်းမိူင်းထႆးၸိူဝ်းၼႆႉၵေႃႈ ၵူၼ်းသိုဝ်ႉၶမ်းၼႆႉ ၶိူင်ႈမိၼ်တိုၵ်းၼႆႉတႄႉ ဢမေႇရိၵၢၼ်ႇၶဝ်ၵေႃႈ ၼပ်ႉဝႆႉႁူဝ်ပၢၵ်ႇလမ်းမၼ်းၶႃႈၼေႃႈ။ ယဝ်ႉၵေႃႈ တေပဵၼ်ၶိူင်ႈမိၼ် F-35 ၼႆႉ ၶိူင်ႈမိၼ် B-2 ၼႆႉ လၢႆလၢႆမဵဝ်းၶႃႈၼေႃႈ။ ၶဝ်တေႁၢင်ႈႁႅၼ်းဝႆႉၸိူင်ႉၼႆၶႃႈၼေႃႈ ဢမေႇရိၵၢၼ်ႇၼႆႉၶႃႈၼေႃႈ။ ယွၼ်ႉဝႃႈၸိူင်ႉၼႆ ၵမ်းၼႆႉ ဢီႇရၢၼ်းၵေႃႈလၢတ်ႈဝႃႈ ဢၼ်ပဵၼ်တပ်ႉသိုၵ်းဢမေႇရိၵၢၼ်ႇ ဢၼ်မီးယူႇၵူႈတီႈတီႈ တၢင်းတႃဝၼ်းဢွၵ်ႇၵၢင်ၼႆႉ ဢီႇရၢၼ်းတေယိုဝ်းသႂ်ႇၵူႈမိူင်းမိူင်းၼႆၶႃႈဝႃႈၼေႃႈ။ တင်းမူတ်းတင်းသဵင်ႈၼႆႉ တေမီးယူႇ 60 တပ်ႉၼႃႇ၊ 60 တပ်ႉ ဢၼ်ယႂ်ႇယႂ်ႇမၼ်းၶႃႈၼေႃႈ။ မၢင်မိူင်းၵေႃႈ တေမီး 10,000 ၵေႃႉၼႆ၊ မၢင်မိူင်းၵေႃႈ တေမီးမွၵ်ႈ 5,000 ၵေႃႉၼႆ သိုၵ်းၶွင်ဢမေႇရိၵၢၼ်ႇၶႃႈၼေႃႈ။ မၢင်မိူင်းၵေႃႈ တေမီးထိုင် 2-3 မိုၼ်ႇၵေႃႉၶႃႈၼေႃႈ။ ၵမ်းၼႆႉ ဢီႇရၢၼ်းၵေႃႈ လၢတ်ႈဝႃႈ တေယိုဝ်းသႂ်ႇၵူႈတီႈတီႈ။ ၵမ်းၼႆႉ မိူၼ်ၸိူင်ႉၼင်ႇ မိူင်းတီႈဢမေႇရိၵၢၼ်ႇၵႂႃႇတင်ႈဝႆႉ တင်ႈၶိူင်ႈ တင်ႈတပ်ႉသိုၵ်းဝႆႉၼႂ်းမိူင်းၶဝ်ၸိူဝ်းၼၼ်ႉ ၶဝ်ၸိူဝ်းၼၼ်ႉၵေႃႈ တေလႆႈၶဝ်ႈမႃးႁႄႉၵင်ႈတူဝ်ၵဝ်ႇၼၼ်ႉၶႃႈၼေႃႈ။ ၶဝ်ၸိူဝ်းၼၼ်ႉၵေႃႈ ၸၢင်ႈၶဝ်ႈမႃးၸွႆႈဢမေႇရိၵၢၼ်ႇ ထႅင်ႈတၢင်းၼိုင်ႈၶႃႈၼေႃႈ။ တႄႇဝႃႈ တီႈၼၼ်ႈၼႆႉ ပၢင်တိုၵ်းၼႆႉ မၼ်းတေ တိုၼ်းတေပဵၼ်ပၢင်တိုၵ်းယႂ်ႇၼႄႈၼွၼ်း ၵူၺ်းၵႃႈဝႃႈ မၼ်းတေၵႂႃႇမၢင်ႉပႅတ်ႈႁူႇတီႇတၢင်းၵွၼ်ႇၼႃႇ ၼၼ်ႉၵေႃႈ တေမၢင်ႉဢီႇရၢၼ်းၼႆႉ ၽွမ်ႉၵၼ်ၵမ်းသိုဝ်ႈၼႃႇ။ တီႈၼၼ်ႈၼႆႉ ယူႇတီႈ တူဝ်ႇၼႄႇထရမ်ႉၶႃႈၼေႃႈ။ မိူဝ်ႈလဵဝ်ၼႆႉ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉၼႆႉ ပီၼိုင်ႈမႃးၵေႃႈ တိုၼ်းတေႁဵတ်းႁႂ်ႈမၼ်းမီးလွင်ႈလႅၵ်ႈလၢႆႈ ၼႂ်းမိူင်းဢီႇရၢၼ်းၼႆႉၶႃႈၼေႃႈ။ မႃးမိူင်းဢီႇရၢၼ်းၼႆႉ တေလႆႈလႅၵ်ႈလၢႆႈပိူင်ဢုပ်ႉပိူင်ႇၼေႃႈ။ ယဝ်ႉၵေႃႈ ဢၼ်ဢမေႇရိၵၢၼ်ႇယိုၼ်ႈဝႆႉ ၵႂၢမ်းၶၢတ်ႈၼႆႉ မီးယူႇသၢမ်ၶေႃႈၶႃႈၼေႃႈ။ ႁႂ်ႈဢီႇရၢၼ်းၼႆႉ ယွမ်းသုမ်းၶႃႈၼေႃႈ။ ၼိုင်ႈၼႆႉ ပူတ်းပႅတ်ႈ ဢႃႇယႃႇတူဝ်ႇလႃႇ ၶႃႇမႃႇၼီႇ ယဝ်ႉၵေႃႈ ႁႃမႃးၽူႈၼမ်းၵေႃႉမႂ်ႇ။ သွင်မႃးၼႆႉ လွင်ႈၶူင်းၵၢၼ်ၼိဝ်းၶလီးယႃးတင်းသဵင်ႈ ႁႂ်ႈဢီႇရၢၼ်းၼႆႉ ၵိုတ်းယင်ႉပႅတ်ႈမူတ်း။ သၢမ်မႃးၼႆႉ ၶီႇပၼႃးဝုတ်ႉၼေႃႈ ဢၼ်ပဵၼ်ၶီႇပၼႃးဝုတ်ႉ ဢၼ်ယိုဝ်းလႆႈမိူင်းတေႃႇမိူင်း ဢၼ်ယိုဝ်းလႆႈၼပ်ႉႁူဝ်ပၢၵ်ႇႁူဝ်ႁဵင်လၵ်းမၼ်းၼၼ်ႉ ႁႂ်ႈၵိုတ်းပႅတ်ႈၶူင်းၵၢၼ် တႃႇတေႁဵတ်းၶီႇပၼႃးဝုတ်ႉ။ ဢမေႇရိၵၢၼ်ႇၼႆႉ ယွၼ်းဝႆႉသၢမ်ဢၼ်ၶႃႈၼေႃႈ။ ၵမ်းၼႆႉ ဢိတ်ႇသရေးလူး ယွၼ်းဢီႈသင်ဝႆႉတီႈဢီႇရၢၼ်းၼႃႇၼႆ ဢိတ်ႇသရေးၵေႃႈ ၼိုင်ႈ ႁႂ်ႈဢီႇရၢၼ်းၼႆႉ ၵိုတ်းယင်ႉလွင်ႈၼိဝ်းၶလီးယႃး၊ သွင်မႃးၵေႃႈ ၵိုတ်းယင်ႉလွင်ႈၶီႇပၼႃးဝုတ်ႉ၊ ယဝ်ႉၵေႃႈ ႁႂ်ႈၵိုတ်းယင်ႉလွင်ႈၸွႆႈထႅမ်ၸုမ်းယိပ်းၵွင်ႈၵၢင်ႇ ၵူႈတီႈတီႈၼေႃႈ၊ ဢမ်ႇဝႃႈတေပဵၼ် ႁိတ်ႉပူႇလႃႉၼႆႉ ဢမ်ႇဝႃႈတေပဵၼ်ႁႃးမၢတ်ႉၼႆႉ ဢမ်ႇဝႃႈတေပဵၼ်ႁူႇတီႇၼႆႉၼေႃႈ။ မိူဝ်ႈလဵဝ်ၼႆႉ မၼ်းမီးသၢမ်ၸုမ်းယႂ်ႇယႂ်ႇၼေႃႈ။ တႄႉၵေႃႈ ႁႃးမၢတ်ႉၼႆႉမၼ်း ဢိတ်ႇသရေးၶဝ်ၵေႃႈထုပ်ႉ ၶႂ်ႈတမ်လႅဝ်ၶႃႈၼေႃႈ။ မိူဝ်ႈလဵဝ်ၼႆႉ တိုၵ်ႉမီးႁႅင်းၵေႃႈ တေပဵၼ်ႁိတ်ႉပူႇလႃႉလႄႈတင်းႁူႇတီႇၼႆႉၵေႃႈ တိုၵ်ႉမီးႁႅင်းယူႇတၢၼ်ႇတၢၼ်ႇမၼ်းၶႃႈၼေႃႈ။ ဢၼ်ၼႆႉၵေႃႈ ၸၢင်ႈ ဢိတ်ႇသရေးၼႆႉ ၸၢင်ႈလႆႈႁပ်ႉပုၼ်ႈၽွၼ်းၼႆႉ မၢင်ပႅတ်ႈ သွင်တူဝ်ၼႆႉၵေႃႈ ပဵၼ်လႆႈၼေႃႈ၊ သွင်တူဝ် သၢမ်တူဝ် ၶႃႈယဝ်ႉၼေႃႈ။ မိူၼ်ၸိူင်ႉၼင်ႇ ႁူႇတီႇႁေ ႁႃးမၢတ်ႉႁေ ႁိတ်ႉပူႇလႃႉႁေၼႆႉ ပေႃးဝႃႈ ဢီႇရၢၼ်းၺႃးပၢင်တိုၵ်းၼႆ ၶဝ်ၸိူဝ်းၼႆႉတႄႉၵေႃႈ တိုၼ်းမႃးၸွႆႈၵမ်းသိုဝ်ႈၵၼ်ၼေႃႈ။ ၶဝ်ၸိူဝ်းၼႆႉ ၶဝ်တိုၼ်းၼႆႉၵေႃႈ တိုၼ်းတေမႃး ၵမ်းၼႆႉ ဢိတ်ႇသရေးၼႆႉ တေလႆႈပုၼ်ႈၽွၼ်းမၢင်တၢင်းၼႆႉထႅင်ႈ။ ၵမ်းၼႆႉ ဢိတ်ႇသရေး ၶိူင်ႈမိၼ်မၼ်း 200 လမ်းၼႆႉ ယိူင်းဢၢၼ်းၼႆႉ ဢၼ်ပဵၼ်တပ်ႉသိုၵ်းဢီႇရၢၼ်း ၵူႈတီႈတီႈၶႃႈၼေႃႈ။ ဢၼ်ပဵၼ်ၼႂ်းမိူင်းဢီႇရၢၼ်းၶႃႈၼေႃႈ၊ ဢၼ်ပဵၼ်တီႈၶူင်းၵၢၼ်ၼိဝ်းၶလီးယႃးၵေႃႈလီ၊ ဢၼ်ပဵၼ်တီႈတင်ႈ ၶိူင်ႈႁႄႉၵင်ႈတၢင်းၵၢင်ႁၢဝ်ၵေႃႈလီ၊ ဢမ်ႇဝႃႈတေပဵၼ်တီႈယိုဝ်း ၶီႇပၼႃးဝုတ်ႉၵေႃႈလီၼႆ ဢိတ်ႇသရေးၼႆႉ တေဢဝ်ပုၼ်ႈၽွၼ်းသေလႄႈ မၢင်ထႅင်ႈတီႈၼႆႈၶႃႈၼေႃႈ။ ပွင်ႇဝႃႈ တင်းသွင်ၽၢႆႇၼႆႉ ၶဝ်တိုၼ်းတေယိပ်းမိုဝ်းၵၼ်ဝႆႉ၊ ဢမေႇရိၵၢၼ်ႇလႄႈ ဢိတ်ႇသရေးၼႆႉ ၶဝ်တိုၼ်းပႅတ်ႈၵၼ်လႆႈၶႃႈၼေႃႈ။ တင်းသွင်ၽၢႆႇၼႆႉ ဢမေႇရိၵၢၼ်ႇ ယိင်ႈယႂ်ႇယူႇတၢင်းတႃဝၼ်းဢွၵ်ႇၵၢင်လႆႈၵေႃႈ ယွၼ်ႉပိူဝ်ႈမီးဢိတ်ႇသရေးၼေႃႈ။ ယွၼ်ႉပိူဝ်ႈဢိတ်ႇသရေးၼႆႉ ၵႅၼ်ႇၶႅင်ဝႆႉလႄႈ လၢႆလၢႆၽၢႆႇၵေႃႈ ဢွၼ်ၵၼ်ၵူဝ်ဢမေႇရိၵၢၼ်ႇၼေႃႈ၊ ၵေႃႈလႆႈႁဵတ်းၵေႃႉဢိတ်ႇသရေးၵေႃႈမီး၊ မၢင်မိူင်းၵေႃႈ ပဵၼ်ၽူႈၶဵၼ်တေႃႇဢိတ်ႇသရေးၵေႃႈမီး။ ၵူၺ်းၵႃႈ ဢၼ်တေပႂ်ႉတဵၵ်း ယႃႇႁႂ်ႈၶဝ်ၸိူဝ်းၼႆႉ ၶုတ်းႁူဝ်ၶိုၼ်ႈမႃးလႆႈၼၼ်ႉၼႆႉ မၼ်းပဵၼ်ဢိတ်ႇသရေး ၵေႃႈပဵၼ်ဢဵၼ်ႁႅင်းလူင်ဝႆႉ တၢင်းတႃဝၼ်းဢွၵ်ႇၵၢင်ၼၼ်ႉၶႃႈၼေႃႈ။ ယွၼ်ႉပိူဝ်ႈဢမေႇရိၵၢၼ်ႇၼႆႉ တပ်ႉသိုၵ်းမၼ်းၼႆႉ ဢမ်ႇဝႃႈတေပဵၼ်တၢင်းယူးရူပ်ႉၼႆႉ ဢမ်ႇဝႃႈတေပဵၼ်တၢင်းဢေးသျႃးၼႆႉ မၼ်းၵေႃႈ ၽႅၼ်ၵၢၼ်သိုၵ်းမၼ်းဝႆႉ ၵူႈၽၢႆႇၽၢႆႇၵၼ်ၼၼ်ႉၼႃႇၼေႃႈ။ ယွၼ်ႉပိူဝ်ႈၸိူင်ႉၼႆ တႄႉဝႃႈ ပေႃးဝႃႈမၼ်းမီးဢိတ်ႇသရေးၼႆ မၼ်းၵေႃႈဢမ်ႇၸၢင်ႈပိုင်ႈဢိင်ၽႂ် တၢင်းတႃဝၼ်းဢွၵ်ႇၵၢင်ၼႃႇ၊ တႄႉဝႃႈ ပွႆႇဢိတ်ႇသရေးၼႆႉမီးႁႅင်း။ မိူဝ်ႈလဵဝ်ၼႆႉ ဢမေႇရိၵၢၼ်ႇၼႆႉ ၶတ်းၸႂ်ႁႂ်ႈဢူၺ်းလီၶွင်မၼ်းၼႆႉ ႁႂ်ႈဢူၺ်းလီၶွင်မၼ်းၼႆႉ ပေႉတူဝ် ယႃႇပေႁႂ်ႈပႂ်ႉႁႅင်းဢမေႇရိၵၢၼ်ႇမႃးၸွႆႈၼၼ်ႉၶႃႈၼေႃႈ။ မိူၼ်ၸိူင်ႉၼင်ႇၵျႃႇပၢၼ်ႇၼႆႉ မိူၼ်ၸိူင်ႉၼင်ႇၵဝ်းလီတႂ်ႈၼႆႉ မိူၼ်ၸိူင်ႉၼင်ႇဢေႃးသတြေးလီးယႃးၼႆႉ ၸိူဝ်းၼႆႉ ဢမေႇရိၵၢၼ်ႇလၢတ်ႈဝႃႈ သူၸိူဝ်းၼႆႉ လူဝ်ႇႁၢင်ႈႁႅၼ်း ႁႂ်ႈပေႉတူဝ် ယႃႇပေပႂ်ႉဢမေႇရိၵၢၼ်ႇ။ ပွင်ႇဝႃႈ မိူၼ်ၸိူင်ႉၼင်ႇ ၵျႃႇပၢၼ်ႇၶဝ်ၸိူဝ်းၼႆႉၵေႃႈ တေလႆႈႁၢင်ႈႁႅၼ်း ၶိူင်ႈလၢၵ်ႈၼၢၵ်ႈၶဝ် မိူၼ်ၸိူင်ႉၼင်ႇ ၶီႇပၼႃးဝုတ်ႉၼႆႉၼေႃႈ။ မိူဝ်ႈလဵဝ်ၼႆႉ ၵဝ်းလီတႂ်ႈ ႁႂ်ႈပေႉတူဝ် တႃႇတေႁပ်ႉမိုဝ်းၵဝ်းလီၼိူဝ်ၼႃႇ ဢမေႇရိၵၢၼ်ႇၵေႃႈ ပၼ်ၾၢင်ႉမႃးၸိူင်ႉၼႆၼၼ်ႉၶႃႈၼေႃႈ။ လွင်ႈဢမေႇရိၵၢၼ်ႇ တေၶဝ်ႈမႃးၸွႆႈတဵမ်တူဝ် ၸိူင်ႉၼင်ႇၵူႈပွၵ်ႈၼၼ်ႉ ဢမေႇရိၵၢၼ်ႇတေလူတ်းလူင်းတီႈၼႆႈ ယဝ်ႉၵေႃႈ တေဢဝ်ႁႅင်းၼႆႉ ၶဝ်ႈမႃးတၢင်းတႃဝၼ်းဢွၵ်ႇၵၢင်ၼၼ်ႉၶႃႈၼေႃႈ။ ပွင်ႇဝႃႈ ၽွမ်ႉတႃႇတေမၢင်ႉဢီႇရၢၼ်း။ သင်ၸိူဝ်ႉဝႃႈ ၶႄႇၶဝ်လူး ရတ်ႉသျႃးၶဝ်လူးၼႆႉ ၶႄႇၶဝ် ရတ်ႉသျႃးၶဝ်ၼႆႉ ၶဝ်ပဵၼ်မိူင်းယႂ်ႇၼေႃႈ၊ ႁႂ်ႈၶဝ်ပေႃးၸႂ်ႉႁႅင်းသိုၵ်းၶဝ်မႃးၸွႆႈၵမ်းသိုဝ်ႈလႄႈ ၶဝ်တေပႆႇႁတ်းႁဵတ်း၊ ၶဝ်တေၸႂ်ႉလွၵ်းလၢႆးၵၢၼ်ဢုပ်ႇဢူဝ်း ထိုင်တီႈသုတ်းၵွၼ်ႇ။ မိူဝ်ႈလႂ်လႄႈ ဢုပ်ႇဢူဝ်းဢမ်ႇလႆႈယဝ်ႉ မိူဝ်ႈၼၼ်ႉတႄႉၵေႃႈ ဢမ်ႇၸၢင်ႈဝႃႈၼၼ်ႉၶႃႈၼေႃႈ။ ပေႃးႁဝ်းၶႃႈမႃးတူၺ်း ၼႂ်းၶၢဝ်းယၢမ်းမိူဝ်ႈလဵဝ်တႄႉ ၶႄႇၶဝ် ရတ်ႉသျႃးၶဝ်တႄႉ ၶဝ်ၵေႃႈႁႂ်ႈၸႂ်ႉငဝ်းလၢႆးငမ်းယဵၼ်သေ ဢုပ်ႇၵၼ်ၵွၼ်ႇ၊ ဢဝ်ၵၢၼ်ထုတ်ႉၼေႃႈ ၵၢၼ်ဢုပ်ႇဢူဝ်းသေလႄႈ ဢုပ်ႇၵၼ်ၵွၼ်ႇ၊ ယႃႇပေႁိပ်ႈၸႂ်ႉႁႅင်းသိုၵ်း ၵူႈၽၢႆႇၽၢႆႇ ယိူၼ်ႉၵၼ်ႈၼႃႇ။ ၶႄႇၶဝ်ၵေႃႈလႆႈ ၶႄႇၶဝ် ရတ်ႉသျႃးၶဝ်လႆႈ ၶဝ်ဝႃႈဝႆႉၸိူင်ႉၼၼ်။ ၵူၺ်းၵႃႈ မိူၼ်ၸိူင်ႉဢီႇရၢၼ်းၶဝ် ဢမေႇရိၵၢၼ်ႇၶဝ် ၸင်ႇဝႃႈၸိူင်ႉၼၼ်ၼေႃႈၶႃႈၼေႃႈ။ ဢမေႇရိၵၢၼ်ႇၼႆႉ ပဵၼ်ႁိုဝ်ၵေႃႈ တိုၼ်းလူဝ်ႇလႅၵ်ႈလၢႆႈ ၽူႈၼမ်းၶွင်ဢီႇရၢၼ်းႁႂ်ႈလႆႈၼႃႇ။ ပိူင်ဢုပ်ႉပိူင်ႇၽွင်းငမ်းမိူင်း မိူဝ်ႈလဵဝ်ၼႆႉ မၼ်းပဵၼ်ပိူင်သႃႇသၼႃႇသေ ဢုပ်ႉပိူင်ႇမိူင်းၼၼ်ႉၶႃႈၼေႃႈ။ ဢဝ်ၵႂၢမ်းသင်ႇသွၼ်ၽြႃး ၸိူင်ႉၼၼ်ၼႆၵေႃႈ ဢိတ်ႇသရေးၼႆႉ ၵႂႃႇမၢင်ႉပႅတ်ႈၸိူင်ႉၼၼ်ၵူၺ်း၊ ၵႂႃႇမၢင်ႉၵႂႃႇယႃႉပႅတ်ႈ ဢၼ်ႁဵတ်းၵၢင်တၢင်းၵၢင်ႁၢဝ်မၼ်းၼႆၵေႃႈ ၶိုၼ်းဢွၵ်ႇမႃးၶိုၼ်းၸိူင်ႉၼၼ်ၵူၺ်းၼႃႇ။ မိူဝ်ႈၼၼ်ႉၼႆႉ ဢၼ်ဢမေႇရိၵၢၼ်ႇသမ်ႉမၢင်ႉ ႁူင်းၼိဝ်းၶလီးယႃး၊ ဢိတ်ႇသရေးသမ်ႉမၢင်ႉ ဢၼ်ႁဵတ်းၵၢင်တၢင်းၵၢင်ႁၢဝ်လႄႈ ပိုၼ်ႉတီႈယိုဝ်းၶီႇပၼႃးဝုတ်ႉၶႃႈၼေႃႈ။ ဢိတ်ႇသရေးၼႆႉ ၶဝ်မၢင်ႉၸိူင်ႉၼႆ။ ၵမ်းၼႆႉ ပေႃးၸိူင်ႉၼၼ်ၼႆ ဢၼ်တီႈပဵၼ်ၵႂၢင်ႈႁိူဝ်းမိၼ်ဢီႇရၢၼ်းၸိူဝ်းၼၼ်ႉၵေႃႈ ဢိတ်ႇသရေးၼႆႉ ဢမ်ႇယိုဝ်းသႂ်ႇၶႃႈၼေႃႈ၊ ဢမ်ႇယိုဝ်းသႂ်ႇတႄႉတႄႉၼႃႇ။ ယွၼ်ႉပိူဝ်ႈၼႃႇ ယွၼ်ႉပိူဝ်ႈဢိတ်ႇသရေးၼႃႇ ယွၼ်ႉပိူဝ်ႈဢီႇရၢၼ်းၼႆႉ ဢမ်ႇၸႂ်ႉၶိူင်ႈမိၼ်ၼႆႉ ၶိုၼ်ႈမႃးယိုဝ်း။ သင်ဝႃႈ ဢီႇရၢၼ်းဢဝ်ၶိူင်ႈမိၼ်ၶိုၼ်ႈမႃးယိုဝ်း တေႃႇသူႈၵၼ်တၢင်းၵၢင်ႁၢဝ်ၼႆလႄႈ ဢိတ်ႇသရေးၶဝ်ၵေႃႈ တေလႆႈၵႂႃႇယိုဝ်းပႅတ်ႈၵူႈတီႈတီႈၼၼ်ႉၶႃႈၼေႃႈ၊ ဢၼ်ပဵၼ်တီႈဝႆႉၵႂၢင်ႈႁိူဝ်းမိၼ်ၶဝ်ၼႃႇ တီႈဝႆႉၶိူင်ႈမိၼ်ၶွင်ၶဝ်ၼႃႇ မၼ်းတေပဵၼ်ၸိူင်ႉၼၼ်။ ၵူၺ်းဝႃႈ ၵမ်ႈပူၼ်ႉၼႆႉ ၶဝ်ဢမ်ႇလႆႈၵႂႃႇမၢင်ႉမွၵ်ႈၵႃႈၼၼ်ႉၶႃႈၼေႃႈ။ ၶဝ်ပဝ်ႉမၢႆသုင်သုတ်းၶဝ် ၵမ်ႈပူၼ်ႉၼႆႉ တင်းဢိတ်ႇသရေးလႄႈ တင်းဢမေႇရိၵႃႇၼႆႉ ပဝ်ႉမၢႆသုင်သုတ်းၶဝ် တႃႇတေယႃႉပႅတ်ႈႁူင်းၼိဝ်းၶလီးယႃးၵူၺ်း။ ဢမေႇရိၵႃႇၼႆႉ ၵႂႃႇမၢင်ႉပိုၼ်ႉတီႈ ၶူင်းသၢင်ႈၼိဝ်းၶလီးယႃး၊ ဢိတ်ႇသရေးၵႂႃႇမၢင်ႉ ဢၼ်ႁဵတ်းၵၢင်တၢင်းၵၢင်ႁၢဝ် ယဝ်ႉၵေႃႈ ထၢၼ်ယိုဝ်းၶီႇပၼႃးဝုတ်ႉၼႃႇၶႃႈၼေႃႈ၊ ပိုၼ်ႉတီႈယိုဝ်းၶီႇပၼႃးဝုတ်ႉ မၼ်းတေမၢင်ႉၸိူင်ႉၼႆၶႃႈၼေႃႈ ၵမ်ႈပူၼ်ႉၶႃႈၼေႃႈ။ ၵူၺ်းၵႃႈ ပွၵ်ႈၵမ်းၼႆႉတႄႉ မၼ်းတေဢမ်ႇၸႂ်ႈၸိူင်ႉၼၼ်ၼႃႇ၊ မၼ်းတေမၢင်ႉပိုၼ်ႉတီႈဢၼ်မီးၽူႈၼမ်းၼႃႇ၊ မၼ်းတေပဵၼ်ၸိူင်ႉၼႆၶႃႈၼေႃႈ။ ပေႃးမၢင်ႉထႅင်ႈၵမ်းၼႆႉၶႃႈၼေႃႈ၊ ပေႃးမၢင်ႉထႅင်ႈၵမ်းၼႆႉ မၼ်းတေပဵၼ်ပၢင်တိုၵ်းၵၼ်ယႂ်ႇလိူဝ်ၼၼ်ႉၼႃႇ။ ၵမ်းၼႆႉ ဢိတ်ႇသရေးၼႆႉ ဢဝ်ၶိူင်ႈမိၼ် F-35 တီႈဢမေႇရိၵႃႇၼႆႉ မႃးဝႆႉထႅင်ႈလၢႆလမ်းၶႃႈၼေႃႈ။ ဢၼ်တေလႆႈပဵၼ်ဢဵၼ်ႁႅင်းၵမ်ႉထႅမ်တီႈဢိတ်ႇသရေး။ ၵမ်းၼႆႉ ၶိူင်ႈႁဵတ်းၵၢင်တၢင်းၵၢင်ႁၢဝ် သင်သေၼႆႉ ဢိတ်ႇသရေးၵေႃႈ တိူဝ်းမႃးၼမ်တႄႉတႄႉၶႃႈၼေႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ ဢီႇရၢၼ်းၵေႃႈ တူၵ်းမႃးၼမ်ၼႃႇ။ တႄႇဝႃႈ ပွၵ်ႈၵမ်းၼႆႉၼႆႉ ဢီႇရၢၼ်းလၢတ်ႈဝႃႈ တေပဵၼ်ပၢင်တိုၵ်းဢၼ်တႅပ်းတတ်း ဝႃႈ ၽႂ်တေယူႇ ၽႂ်တေၵႂႃႇ သင်ဝႃႈတိုၵ်းၵၼ်ၵမ်းၼႆႉၶႃႈၼေႃႈ။ ပွင်ႇဝႃႈ တပ်ႉသိုၵ်းဢမေႇရိၵၢၼ်ႇ မီးတီႈလႂ် ဢီႇရၢၼ်းတေမၢင်ႉၵူႈတီႈတီႈ။ ဢၼ်ၼၼ်ႉတႄႉ ႁဝ်းဢမ်ႇပေႃးၶႂ်ႈယုမ်ႇဢီႇရၢၼ်း ယွၼ်ႉပိူဝ်ႈသင်ၼႆ ႁဝ်းႁၼ်တူဝ်တႅၵ်ႈမၼ်းသွင်ပွၵ်ႈဢေႃႈၼေႃႈ။ ပၢင်တိုၵ်းယႂ်ႇ ပၢင်တိုၵ်းယႂ်ႇသွင်ပွၵ်ႈၼႆႉ ၼိုင်ႈ ဢမေႇရိၵၢၼ်ႇမၢင်ႉပႅတ်ႈ သူႇလႃႇမၼီႇ၊ သူႇလႃႇမၼီႇၼႆႉ ပဵၼ်ၸွမ်ပွင်သိုၵ်းလူင်ၵေႃႉၼိုင်ႈဢေႃႈၼေႃႈ၊ ၸွမ်ပွင်သိုၵ်းဢၼ်ယႂ်ႇမၼ်းၵေႃႉၼိုင်ႈဢေႃႈ။ ဢမေႇရိၵၢၼ်ႇၵႂႃႇမၢင်ႉဢေႃႈ၊ ၵူၺ်းၵႃႈ ဢီႇရၢၼ်းဢမ်ႇႁတ်းတွပ်ႇမိူဝ်ႈၼၼ်ႉ။ ၵေႃႈၼႆ ၼႄၽၢင်ႁၢင်ႈဝႃႈ ဢီႇရၢၼ်းၼႆႉ မၼ်းလွၵ်ႇၼႃႇ မၼ်းလွၵ်ႇ ၵူၺ်းၵႃႈ မၼ်းႁဵတ်းတႄႉ။ ၵမ်းၼႆႉ မၼ်းလၢတ်ႈဝႃႈ တေထွၼ်ပႅတ်ႈဢိတ်ႇသရေးၼႆႉ တိုၼ်းတေဢမ်ႇမီးၼႂ်းၽႅၼ်ႇလိၼ်လူးၵေႃႈ သင်ဝႃႈ တိုၼ်းတေဢမ်ႇမီးၼႂ်းၽႅၼ်ႇလိၼ်လုမ်ႈၾႃႉၼႆႉယဝ်ႉၼႃႇ၊ ၼႂ်းၽႅၼ်ႇလိၼ်လုမ်ႈၾႃႉၼႆႉယဝ်ႉ။ သင်ၸိူဝ်ႉဝႃႈ ဢိတ်ႇသရေးၼႆႉ ၵႂႃႇယိုဝ်းဢီႇရၢၼ်းၼေႃႈ မိူဝ်ႈၼၼ်ႉၵေႃႈ မၼ်းပဵၼ်ၵၢၼ်လွၵ်ႇ။ ၵမ်းၼႆႉ ဢိတ်ႇသရေးၵေႃႈ ၵႂႃႇမၢင်ႉဢႃႈ ဢမေႇရိၵၢၼ်ႇၵေႃႈ မႃးမၢင်ႉဢႃႈၼေႃႈ။ မိူၼ်ၸိူင်ႉၶႃႈဝႃႈ ၶိူင်ႈမိၼ်ၼႆႉ 325 လမ်းၼႆႉ မႃးမၢင်ႉဢႆႈမိူဝ်းၵႂႃႇၼေႃႈ။ ဢမေႇရိၵၢၼ်ႇၼႆႉ မႃးမၢင်ႉဢႆႈ ၸဵင်ႇမႃးၵၢင်ၶမ်ႈၼေႃႈ၊ မၼ်းၸႂ်ႉၶၢဝ်းယၢမ်းမွၵ်ႈ 24 ၸူဝ်ႈမူင်းၼႃႇၶႃႈၼေႃႈ။ ၶၢဝ်းတၢင်းတႃႇတေမႃးၼႆႉ မႃးၵႆၶႃႈၼေႃႈ။ မႃးမၢင်ႉဢႆႈမိူဝ်းၵႂႃႇ ၵေႃႈမိူဝ်းၶိုၼ်းမိူဝ်းၼွၼ်းၼႆႉ ပႂ်ႉထွမ်ႇၶၢဝ်ႇၼႃႇ တူဝ်ႇၼႄႇထရမ်ႉၼႆႉၶႃႈၼႃႇ။ မၼ်းၸိုဝ်ႈတူဝ်မၼ်းမႃးၵေႃႈ မၼ်းသင်ႇၵူၼ်းမႃးႁႃႁဝ်းၼေႃႈ။ ဢိတ်ႇသရေးၵေႃႈမၢင်ႉ ဢဝ်ၶိူင်ႈမိၼ်ၼႆႉ မၢင်ႉတင်းၵၢင်ႁၢဝ်။ ဢီႇရၢၼ်းၼႆႉ ၶိူင်ႈမိၼ်မၼ်း မိၼ်လႆႈသေလမ်းၶႃႈ။ ဢၼ်ၼႆႉၵေႃႈ ၼႄၽၢင်ႁၢင်ႈဝႃႈ ဢီႇရၢၼ်းၼႆႉ မၼ်းလွၵ်ႇၶႃႈၼေႃႈ။ ၵူၺ်းၵႃႈ ပွၵ်ႈၼႆႉတႄႉ မၼ်းလၢတ်ႈဝႃႈ တေဢမ်ႇမိူၼ်ပၢင်တိုၵ်း 12 ဝၼ်း တီႈပူၼ်ႉမႃးယဝ်ႉ။ မၼ်းတေပဵၼ်ပၢင်တိုၵ်း ဢၼ်ႁႅင်းႁဝ်းၵေႃႈ တဵမ်ထူၼ်ႈ တႃႇတေမၢင်ႉဢိတ်ႇသရေး တႃႇတေမၢင်ႉဢီႇရၢၼ်း တႃႇတေမၢင်ႉဢမေႇရိၵၢၼ်ႇ။ ဢီႇရၢၼ်းၼႆႉၵေႃႈ ပိုၼ်ၽၢဝ်ႇၸိူင်ႉၼႆၶႃႈၼေႃႈ။ ပွင်ႇဝႃႈ ၵမ်းၼႆႉတႄႉ ႁဝ်းၶႂ်ႈ ဢမေႇရိၵၢၼ်ႇၼႆႉၵေႃႈ ႁႃငိူၼ်ႈႁႃႁွႆးမၼ်းၼႆႉၼႃႇ၊ ႁႃငိူၼ်ႈႁႃႁွႆး တႃႇတေၸီႉ တေၸၢင်ႈယိုဝ်းလႆႈၼႃႇ၊ ႁဵတ်းႁိုဝ်တေၸၢင်ႈယိုဝ်းဢီႇရၢၼ်းလႆႈၼၼ်ႉၶႃႈၼေႃႈ။ မိူဝ်ႈလဵဝ်ၼႆႉ ပဝ်ႉမၢႆဢမေႇရိၵၢၼ်ႇၼႆႉ မၼ်းတေမီးယူႇသွင်မဵဝ်း။ ၼိုင်ႈ မၢင်ႉပႅတ်ႈဢႃႇယႃႇတူဝ်ႇလႃႉၼႃႇ၊ သွင်မႃး မၢင်ႉပႅတ်ႈပရထႃးၼႃးထိပေႃးတီးၼေႃႈ။ ၶဝ်ၼႆႉ ၶဝ်တေမီးယူႇသွင် ၶဝ်တေမီးယူႇၽူႈၼမ်းသွင်ၵေႃႉ ဢၼ်ယႂ်ႇယႂ်ႇမၼ်းၶႃႈၼေႃႈ။ ဢႃႇယႃႇတူဝ်ႇလႃႉၼႆႉ ပဵၼ်ၽူႈၼမ်းဢၼ်ယႂ်ႇမူတ်းဢႃႈ၊ ပေႃးမႃးတႅၵ်ႈၵၼ်ၼေႃႈ ပဵၼ်ၸၼ်ႉၸဝ်ႈၶမ်းၶႃႈၼေႃႈ။ ၵမ်းၼႆႉႁမ်ႉ ဢၼ်ပဵၼ်ပရထႃးၼႃးထိပေႃးတီးၼႆႉႁမ်ႉ လႆႈဝႃႈပဵၼ်ၸွမ်ၸိုင်ႈ ယူႇၽၢႆႇတႂ်ႈဢႃႇယႃႇတူဝ်ႇလႃႉၼေႃႈ။ ပေႃးဝႃႈၶဝ်မၢင်ႉလႆႈသွင်ၵေႃႉၼႆ ၼၼ်ႉၵေႃႈ ဢီႇရၢၼ်းၼႆႉ မၼ်းတေႁဵတ်းၼႆသေလႄႈ ယွမ်းသုမ်းၵႂႃႇႁမ်ႉ ၸင်ႇဝႃႈလႆႈၶႃႈၼေႃႈ။ မိူဝ်ႈလဵဝ်ၼႆႉ ဢမေႇရိၵႃႇၼႆႉ ၶဝ်တေႁၢင်ႈဝႅၼ်ႉဝႆႉသွင်မဵဝ်း။ ပေႃးဝႃႈသိုၵ်းၶဝ်ၼႆႉ မၼ်းမီးသွင်မဵဝ်းၶႃႈၼႃႇ။ သိုၵ်းဢၼ်ၼိုင်ႈတႄႉ မၼ်းပဵၼ်သိုၵ်းဢႃႇယႃႇတူဝ်ႇလႃႉၼႃႇၶႃႈၼေႃႈ။ သိုၵ်းဢႃႇယႃႇတူဝ်ႇလႃႉၼႆႉ ဝႃႈ တေလိပ်းတေတၢႆၸိူင်ႉႁိုဝ် ၽွမ်ႉတႃႇတေတၢႆတႅၼ်းတၢင်ဢႃႇယႃႇတူဝ်ႇလႃႉ ယွၼ်ႉပိူဝ်ႈၶဝ်ယုမ်ႇယမ်သႃႇသၼႃႇၼႃႇ။ ဢဝ်သႃႇသၼႃႇၼႆႉဝႃႈ ပေႃးမႃးတုမ်ႉတိူဝ်ႉသႃႇသၼႃႇႁဝ်းၵေႃႈ ႁဝ်းတေတၢႆတႅၼ်းတၢင် ၸဝ်ႈသႃႇသၼႃႇႁဝ်းၼႆႉၼႃႇ ဢမ်ႇဝႃႈတေလိပ်းတေတၢႆ ႁဝ်းတေၽွမ်ႉတေႃႇသူႈ။ ၵူၼ်းဢၼ်လႆႈယုမ်ႇဢဝ်လွင်ႈသႃႇသၼႃႇသေလႄႈ တေႃႇသူႈၼႆႉ ၵမ်ႈၼမ်ၼႆႉ ႁဝ်းၶႃႈဢမ်ႇလႆႈႁၼ်ၶဝ်ပေႉပိူၼ်ႈ၊ ၵမ်ႈၼမ်ၼႆႉ တေသုမ်းယဝ်ႉၼႃႇ။ မၼ်းဢဝ်ပိူင်သႃႇသၼႃႇတေႃႇသူႈၼႆႉ မၼ်းယုမ်ႇၸိူင်ႉႁိုဝ်ၼႆ ပေႃးၵဝ်တၢႆ ၵဝ်လႆႈတၢႆတႅၼ်းတၢင်သႃႇသၼႃႇၵဝ်၊ တၢႆတႅၼ်းတၢင်ၽြႃးပဵၼ်ၸဝ်ႈၵဝ်။ ပေႃးၵဝ်ပေႉ ၵဝ်လႆႈၵႅတ်ႇၶႄပၼ်ၽြႃးပဵၼ်ၸဝ်ႈၵဝ်။